သြႃႇၵွၼ်းတိင်ႇၺႃႉ ၶႅၼ်းတေႃႈႁပ်ႉၵႃႈၸၢင်ႈဝႆႉသေၵမ်း။ ပဵၼ်သင်လႄႈ ၸိုင်ၸၢင်ႈပဵၼ်ၼႆၼေႃႈ သၼ်ႇၼႃႉ။ ပေႃးမီးၵူၼ်းၵေႃႉၼိုင်ႈ ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း ႁဝ်းပေႉၵႅၼ်ႇမီးတၢင်းသိူဝ်း။ ၵူၺ်းၵႃႈ ပေႃးၵူၼ်းၵေႃႉၼၼ်ႉႁၢႆၵႂႃႇ ႁဝ်းသမ်ႉၶီငဝ်မွင်ၸႂ်။ ၸဝ်ႈႁဝ်းၶီငဝ် ယွၼ်ႉၸဝ်ႈယိင်းၶူဝ်းပႃး ၽၢတ်ႇၵႂႃႇၶႃႈႁႃႉ။ ၸႂ်ႈဢိူဝ်ႈ။ မိူဝ်ႈမၼ်းၼၢင်းမႃး ႁူဝ်ၸႂ်ႁဝ်းပိုတ်ႇၵီႈၼႃႇ။ ၽိူဝ်ႇမၼ်းၼၢင်းၶိုၼ်းမိူဝ်း ႁူဝ်ၸႂ်ႁဝ်းၵေႃႈႁဵဝ်ႇႁႅင်ႈ။ မိူၼ်တင်း ၽၼ်ႁၼ်ဢၼ်ႁၢႆလၢႆၵႂႃႇ မိူဝ်ႈၽွင်းႁဝ်းတိုၼ်ႇၶိုၼ်ႈမႃးၼၼ်ႉ။ ၶႃႈၵေႃႈဢမ်ႇႁူႉၼင်ႇၵဝ်ႇၶႃႈ ၸဝ်ႈၸၢႆး။ မီးသြႃႇၵွၼ်းတိင်ႇၺႃႉၵေႃႉယဝ်ႉ ဢၼ်တေတွပ်ႇၶေႃႈထၢမ်ၸဝ်ႈႁဝ်းလႆႈ။ မၼ်းၸဝ်ႈႁူႉလွင်ႈၸႂ်ၵူၼ်းၼႃႇၶႃႈ။ ၸႂ်ႈဢိူဝ်ႈ။ ၵူၺ်းၵႃႈ မၼ်းၶဝ်ႈမိူဝ်းၼႂ်းႁေႃၸဵမ်ၸဝ်ႉယဝ်ႉ။ ဢမ်ႇႁူႉဝႃႈ မိူဝ်ႈလႂ်တေပွၵ်ႈမႃးၶိုၼ်း။ ၸဝ်ႈၵုရုလူင်၊ ၶႃႈဢမ်ႇၶႂ်ႈႁပ်ႉငိုၼ်းဢၼ်ၼႆႉၶႃႈ။ ပဵၼ်သင်လႃႇ။ ၵွပ်ႈၶုၼ်ႁေႃၶမ်းဝူၼ်ႉဝႃႈ ဢၼ်ၶႃႈသွၼ်ၸဝ်ႈၸၢႆးၼႆႉ မၼ်းၽိတ်း။ လိုမ်းလွင်ႈၽိတ်းလွင်ႈထုၵ်ႇၼၼ်ႉသေလႃႈ ၸဝ်ႈဢိူၺ်း။ ႁပ်ႉငိုၼ်းဢၼ်ၼႆႉဝႆႉသေလႃႈ။ ဢမ်ႇ၊ ၶႃႈႁပ်ႉၵႃႈၸၢင်ႈလႅၵ်ႈၵၼ်တင်းၵၢၼ်သွၼ်။ ၶႃႈၼႆႉပဵၼ်ပုင်ႇၼႃး၊ ၶႃႈဢမ်ႇၸႂ်ႈၵူၼ်းယွၼ်းၶႃႈ။ ၼႆႉသူဝႃႈၶိတ်ႈႁဝ်းႁႃႉ ၸဝ်ႈၵွၼ်းတိင်ႇၺႃႉ။ ၸဝ်ႈႁဝ်းပႅတ်ႉလႅၼ်တႃႇယွမ်ႉၸႂ်ၶုၼ်ႁေႃၶမ်း ၸႂ်ႈၶႃႈ ၸဝ်ႈၵုရု။ ဢမ်ႇၸႂ်ႈ။ ၶႃႈပဵၼ်ၵုရုလူင်ၼႂ်းသၢႆၶိူဝ်းဢၼ်ၼႆႉ။ ပုၼ်ႈၽွၼ်းၵဝ်ၶႃႈၼႆႉ တေလႆႈသိုဝ်ႈယူဝ်းတေႃႇၶုၼ်ႁေႃၶမ်းလႄႈဝၢၼ်ႈမိူင်း။ တေဢမ်ႇလႆႈႁဵတ်းႁႂ်ႈလွင်ႈယုမ်ႇယမ်ၶဝ်ၵူၼ်ႇပင်း၊ လူဝ်ႇႁဵတ်းႁႂ်ႈၶုၼ်ႁေႃၶမ်းမီးတၢင်းသိူဝ်း၊ မၼ်းၵေႃႈတေလုမ်းလႃးႁႂ်ႈၵူၼ်းမိူင်းမီးတၢင်းသိူဝ်း။ ၸဝ်ႈႁဝ်းဢမ်ႇႁူႉႁႃႉဝႃႈ ယွၼ်ႉၶေႃႈတၵ်ႉၸဝ်ႈဢသိတမုၼိၼၼ်ႉ ႁဵတ်းႁႂ်ႈၵူၼ်းမိူင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၵႃႈႁိုဝ်။ လႄႈပုၼ်ႈၽွၼ်းၸဝ်ႈဢၼ်မီးတေႃႇၼိူဝ်ဝၢၼ်ႈမိူင်းၼႆႉ တေလႆႈသွၼ်ၸဝ်ႈၸၢႆးႁႂ်ႈပဵၼ်ၽူႈၵတ်ႉၶႅၼ်ႇဢိူဝ်ႈ။ ၵူၺ်းၵႃႈမၼ်းသမ်ႉတေပၢႆႈၶဝ်ႈထိူၼ်ႇ။ သြႃႇဝတ်ႉသၽေႃးထိ၊ ၽၼ်ၶွၼ်လႄႈၵုသူဝ်ႇၵၢမ်ႇၼႆႉ မၼ်းမႃးၸွမ်းၵၼ်။ ဢမ်ႇမီးၽႂ်ပၢႆႈၶဝ်ႈထိူၼ်ႇ ယွၼ်ႉၵႂၢမ်းသင်ႇသွၼ်လႆႈလေႃႈ။ ၶႃႈသွၼ်ပၼ်ၸဝ်ႈၸၢႆးၵူႈလွင်ႈ ၸွမ်းၼင်ႇပုၼ်ႈၽွၼ်းသြႃႇ လူဝ်ႇသွၼ်ပၼ်တပႄး။ ၶႂၢင်းပၼ်ၶႃႈသေၵမ်း။ ၵေႃႉဢၼ်သိူင်ႇသိမ်းပိင်ႇၺႃႇၸဝ်ႈၵဝ်ႇသေ သွၼ်ပၼ်ပိူၼ်ႈၼၼ်ႉ ဢမ်ႇထုၵ်ႇလီႁွင်ႉဝႃႈသြႃႇ။ ၶႃႈမီးတၢင်းႁူမ်ၸူမ်းလွင်ႈတႄႉဢၼ်ဝႃႈ ၶႃႈလႆႈၸႂ်ႉၶၢဝ်းယၢမ်းလၢႆပီသေ ယူႇၸွမ်းၵူၼ်းၵေႃႉဢၼ်ဢမ်ႇမီးၽႂ်မိူၼ်လႆႈၼၼ်ႉ။ ၵူၼ်းၵေႃႉၼၼ်ႉသမ်ႉ ပဵၼ်တပႄးၵဝ်ၶႃႈ။